မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈ ၽူႈပၼ်ႁႅင်းၶၢဝ်ႇသၢႆမၢၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 4 ပီ 2021 ၼႆႉၼေႃႈ ပဵၼ်ဝၼ်းတိတ်ႉၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 ၶႃႈၼေႃႈ ၵေႃႈတေလႆႈဝႃႈပဵၼ်ဝၼ်းလိုၼ်းသုတ်း တွၼ်ႈတႃႇဝၼ်းလိုဝ်ႈ ၶၢဝ်းလိူၼ်ႁႃႈသၢင်းၵႅၼ်ႇ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈၵမ်ႈၽွင်ႈၼႆၶႃႈၼႃ။ မိူဝ်ႈၽုၵ်ႈၵေႃႈပဵၼ်ဝၼ်းထီႉဢၼ်တေၶိုၼ်ႈၵၢၼ်ၵၼ်ယဝ်ႉၼႆၼေႃႈ။ ၶႃႈ ၼႂ်းတွၼ်ႈၼႆႉ တေဢွၼ်ပီႈၼွင်ႉၶႃႈ မိူဝ်းတူၺ်းငဝ်းလၢႆးတီႈၼႂ်းမိူင်းႁူမ်ႈတုမ်ဢိတ်းၼိုင်ႈၶႃႈၼႃ။ မိူဝ်းတူၺ်းထႅင်ႈၵမ်းၶႃႈၼေႃႈ မိူဝ်ႈၵၢင်ၸဝ်ႉၵေႃႈ ႁဝ်းမိူဝ်းတူၺ်းယဝ်ႉၵမ်းၼိုင်ႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးတီႈၼႂ်းမိူင်းႁူမ်ႈတုမ်ၼႂ်းဝၼ်းမိူဝ်ႈလဵဝ်ၼႆႉ တေလႆႈဝႃႈ လၢႆၸိူဝ်ႉလၢႆပိူင်ၶႃႈၼေႃႈ ၵေႃႈမီးလွင်ႈၶၢဝ်ႇငၢဝ်းၸိူဝ်းၼႆႉ ဢွၵ်ႇမႃးယူႇၵူႈမိူဝ်ႈၵူႈဝၼ်းၶႃႈၼႃ။ မိူၼ်ၼင်ႇ ၵူၼ်းၼႄၵၢင်ၸႂ်ၶႃႈၼေႃႈ ၵူၼ်းၼႄၵၢင်ၸႂ် သၢၼ်ၶတ်းတေႃႇသိုၵ်းယိုတ်းဢႃႇၼႃႇၸိုင်ႈမိူင်းၼႆႉၵေႃႈ ႁၼ်မီးယူႇၶႃႈ။ ဢၼ်ထုၵ်ႇၺႃးတီႉၺွပ်းၼႆႉၵေႃႈ ႁၼ်မီးယူႇၶႃႈၼႃ။ ဢေႃႈၶႃႈ ၵူႈမိူဝ်ႈၵူႈဝၼ်းၼႆႉၼႆၼေႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းႁူဝ်ႁုပ်ႈမၼ်းၶႃႈၼေႃႈ တင်းသဵင်ႈတင်းမူတ်း တင်ႈတႄႇမိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 မႃး တေႃႇထိုင်မိူဝ်ႈဝႃး ဝၼ်းထီႉ 17 လိူၼ်ထူၼ်ႈ 4 ပီ 2021 ၼႆႉ သဵၼ်ႈသၢႆမၢႆၵူၼ်းတီႈဢၼ်ထုၵ်ႇၺႃးတီႉၺွပ်းမီး 3152 ၵေႃႉၶႃႈ။ 3152 ၵေႃႉၶႃႈဢေႃႈ။ ပေႃးယဝ်ႉၵေႃႈ ၵူၼ်းတီႈဢၼ်မီးၼႂ်းသဵၼ်ႈၸိုဝ်ႈဝႃႈ တေတီႉၺွပ်း ဢၼ်ဝႃႈၼၼ်ႉၶႃႈၼႃ မီးၼႂ်းသဵၼ်ႈၸိုဝ်ႈၸရၢင်းဝႆႉၼၼ်ႉ မီး 871 ၵေႃႉၼႆၶႃႈဢေႃႈ။ 871 ၵေႃႉ ဝႃႈၸိူင်ႉၼင်ႇၼႆၶႃႈ။ ပေႃးယဝ်ႉၵေႃႈ ၵူၼ်းတီႈဢၼ်ထုၵ်ႇၺႃးၶႃႈႁႅမ်တၢႆၶႃႈၼေႃႈ ၵူၼ်းတီႈဢၼ်လႆႈလူႉသဵင်ႈတၢႆ ဢၼ်လႆႈတူၵ်းသုမ်းၵႂႃႇ မီး 730 ၵေႃႉၶႃႈ 730 ၵေႃႉၼႆၼေႃႈ။ ၵမ်းၼႆႉ ၵူၼ်းတီႈဢၼ်တီႉၺွပ်းၵႂႃႇယဝ်ႉသေလႄႈ ယူႇတီႈတၢင်းၾၢႆႇသိုၵ်းၶဝ် တႅပ်းတတ်းယဝ်ႉဝႃႈ ၵူၼ်းၵေႃႉၼႆႉ ၽိတ်းပၵ်းပိူင်မၢႆမီႈ ၸွမ်းၼင်ႇမၢႆမတ်ႉတႃ ဢၼ်ၼႆႉ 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 ႁႄႉၵေႃႈ ပၼ်တူတ်ႈတၢမ်ႇၵႂႃႇၼႆႉ မီးယူႇ 75 ၵေႃႉၼႆၶႃႈဢေႃႈ 75 ၵေႃႉ ဝႃႈၸိူင်ႉၼင်ႇၼႆ။ ဢၼ်ၼႆႉၼႆႉၵေႃႈ ပဵၼ်ၶေႃႈမုၼ်းၶိုပ်ႈၼႃႈၶႃႈၼေႃႈ တေႃႇထိုင်မိူဝ်ႈဝႃး ဝၼ်းထီႉ 17 လိူၼ်ထူၼ်ႈ 4 ပီ 2021 ၼႆၶႃႈ။ ၵမ်းၼႆႉသမ်ႉ တေဢွၼ်ပီႈၼွင်ႉႁဝ်းၶႃႈ ၵႂႃႇတူၺ်းငဝ်းလၢႆးလွင်ႈပၢႆးမၢၵ်ႈမီးဢိတ်းၼိုင်ႈၼႆၶႃႈၼႃ။ ငဝ်းလၢႆးတီႈၼႂ်းမိူင်းႁူမ်ႈတုမ် ပဵၼ်ဝႆႉၸိူင်ႉႁိုဝ်ၼႆၶႃႈ။ မိူဝ်ႈလဵဝ်ၼႆႉၼႆ ဢၼ်ပဵၼ်ၶွမ်ႇပၼီႇ ပေႃႇရိသတ်းၶႃႈၼေႃႈ ဢၼ်ႁဵတ်းၵၢၼ်ပၢႆးမၢၵ်ႈမီးဝႆႉယူႇတီႈၼႂ်းမိူင်းႁူမ်ႈတုမ်ၼႆႉၼႆၵေႃႈ တေလႆႈဝႃႈ လႆႈၾၢင်ႉတႄႉတႄႉၼႆၶႃႈဝႃႈၼႃ လႆႈၾၢင်ႉတႄႉတႄႉ ႁႄႉၵေႃႈ လႆႈသတိတႄႉတႄႉၼႆၶႃႈ။ ပေႃးယဝ်ႉၵေႃႈ ၶွမ်ႇပၼီႇမၢင်ဢၼ်ၶႃႈၼေႃႈ ၵေႃႈထွၼ်တူဝ်ဢွၵ်ႇယဝ်ႉ ဝႃႈၸိူင်ႉၼင်ႇၼႆၶႃႈ။ ႁွင်ႈၵၢၼ်ၶၢဝ်ႇ ၶၢဝ်ႇဢၼ်ၼႆႉ တိုၵ်ႉဢွၵ်ႇမႃးမိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်း မိူဝ်ႈၼႆႉၶႃႈၼေႃႈ။ တင်ႈတႄႇသိုၵ်းယိုတ်းဢႃႇၼႃႇၸိုင်ႈမိူင်းမႃး မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼႆၶႃႈ။ ဢိင်ၼိူဝ်လွင်ႈမိပ်ႇငႅၼ်းၶႃႈၼေႃႈ တေလႆႈဝႃႈ မိပ်ႇဢီးၼႆၼေႃႈ တေလႆႈဝႃႈ ဢၼ်မႃးတီႈၸုမ်းတူင်ႉၼိုင် ၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းၶႃႈ။ ပေႃးယဝ်ႉၵေႃႈ ၾၢႆႇတူင်ႉၼိုင် ပိူဝ်ႈႁဵၵ်ႈႁွင်ႉ ပိူင်ဢုပ်ႉပိူင်ႇတီႇမူဝ်ႇၶရေႇသီႇၶႃႈ ႁူမ်ႈပႃးထိုင် ၽူႈလူင်းတိုၼ်းလၢင်း ဢၼ်မီးၸႂ်ဝူၼ်ႉထိုင်သုၼ်ႇလႆႈသုၼ်ႇပဵၼ်ၵူၼ်းၸိူဝ်းၼႆႉၶႃႈၼႃ ၵေႃႈထွၼ်တူဝ်ဢွၵ်ႇၶႃႈၼေႃႈ ဢၼ်ႁဵတ်းၵၢၼ်ပၢႆးမၢၵ်ႈမီး ႁူမ်ႈတင်းတပ်ႉသိုၵ်းမၢၼ်ႈၼၼ်ႉ ဝႃႈၸိူင်ႉၼင်ႇၼႆၶႃႈ။ မိူၼ်ၸိူင်ႉၼင်ႇ ၶွမ်ႇပၼီႇ ၵႃႇရၼ်ႇ ၼႆၶႃႈၼေႃႈ ပေႃးဢွၵ်ႇသဵင်ပီႈၼွင်ႉၶွင်ပၼ်ၶႃႈ။ ဢၼ်ၼႆႉပဵၼ်ၶွမ်ႇပၼီႇ ဢၼ်ႁဵတ်းဢွၵ်ႇပီႇယႃႇ မိူင်းၸပၢၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ပိုၼ်ၽၢဝ်ႇၵိုတ်း လွင်ႈႁဵတ်းၵၢၼ်ပၢႆးမၢၵ်ႈမီး ႁူမ်ႈၵၼ်တင်း ၶွမ်ႇပၼီႇၶွင်မၢၼ်ႈၼႆၶႃႈၼႃ MEHL ၼႆဢေႃႈ တင်ႈတႄႇမိူဝ်ႈလိူၼ်ထူၼ်ႈ 2 ပီ 2021 မႃးၼႆၶႃႈ။ ပေႃးယဝ်ႉၵေႃႈ သိုပ်ႇမႃးၼေႃႈ မိူဝ်ႈသိုၼ်း မိူဝ်ႈဝၼ်းသုၵ်း ဝၼ်းထီႉ 16 လိူၼ်ထူၼ်ႈ 4 ပီ 2021 တီႈပူၼ်ႉမႃးၼၼ်ႉၼႆၶႃႈ ဢၼ်ပဵၼ်ၶွမ်ႇပၼီႇ POSCO C&C ၼႆၶႃႈၼေႃႈ C&C ၶႃႈ ပဵၼ်ၶွမ်ႇပၼီႇ ဢၼ်ႁဵတ်းဢွၵ်ႇလဵၵ်း မိူင်းၵူဝ်းရီးယႃးၸၢၼ်းၼႆႉၵေႃႈ ပိုၼ်ၽၢဝ်ႇၵိုတ်း လွင်ႈဢၼ်ႁဵတ်းၵၢၼ်ပၢႆးမၢၵ်ႈမီး ၸွမ်းၶွမ်ႇပၼီႇ MEHL မိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉပဵၼ်ၶွမ်ႇပၼီႇ ဢၼ်ႁဵတ်းဢွၵ်ႇလဵၵ်းၶႃႈၼေႃႈ လဵၵ်းၽႅၼ်ႇ တွၼ်ႈတႃႇၵေႃႇသၢင်ႈ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ပွင်ႇဝႃႈ ၶွမ်ႇပၼီႇဢၼ်ယၢမ်ႈႁဵတ်းၵၢၼ်ႁူမ်ႈၵၼ်တင်း ၶွမ်ႇပၼီႇဢၼ်ၵဵဝ်ႇၶွင်ႈတင်းတပ်ႉသိုၵ်းမၢၼ်ႈၼၼ်ႉ ထွၼ်တူဝ်ဢွၵ်ႇၼႆၶႃႈၼေႃႈ သွင်ၶွမ်ႇပၼီႇၼႆၶႃႈ။ မိူဝ်ႈလိူၼ်ၾႅပ်ႉဝႃႇရီႇ လိူၼ်ထူၼ်ႈ 2 ၼၼ်ႉ ၶွမ်ႇပၼီႇၼိုင်ႈၼၼ်ႉၼႃႇၼေႃႈ ဢၼ်ပဵၼ်ၶွမ်ႇပၼီႇႁဵတ်းဢွၵ်ႇပီႇယႃႇၼႆၶႃႈ။ မိူဝ်ႈဝၼ်းထီႉ 16 ၼႆႉသမ်ႉ ပဵၼ်ၶွမ်ႇပၼီႇမိူင်းၵူဝ်းရီးယႃးၸၢၼ်း ဢၼ်ႁဵတ်းဢွၵ်ႇလဵၵ်းၽႅၼ်ႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၶႃႈ ပေႃး မိူၼ်ၸိူင်ႉၼင်ႇ ၶွမ်ႇပၼီႇၶႃႈၼေႃႈ ၶွမ်ႇပၼီႇ တၢင်ႇၸိူဝ်ႉတၢင်ႇၸၢတ်ႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ဢၼ်ၶဝ်ႈမႃးလူင်းတိုၼ်း တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၼႆၵေႃႈ လႆႈၾၢင်ႉသတိၵၼ်တႄႉတႄႉၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈၾၢင်ႁၢင်ႈၶွမ်ႇပၼီႇၶွင်တူဝ်ၸဝ်ႈၵဝ်ႇၼႆႉ ၵႂႃႇယုင်ႈၵဵဝ်ႇၵဝ်းၸွမ်း ၶွမ်ႇပၼီႇဢၼ်ပဵၼ်သိုၵ်း ဢၼ်ၵဵဝ်ႇတင်းသိုၵ်းၼႆၶႃႈဝႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ပဵၼ် ဢူဝ်ႇၶူဝ်ႇလႃႇ ဢူဝ်ႇၶူဝ်ႇလႃႇၼႆၶႃႈၼေႃႈ ပဵၼ်ႁူင်းႁႅမ်း တေလႆႈဝႃႈ ႁူင်းႁႅမ်းၶိုၵ်ႉတွၼ်း ၶွင်ၸပၢၼ်ႇၶႃႈၼေႃႈ ဢၼ်မီးၽႅၼ်ၵၢၼ်တေပိုတ်ႇတီႈဝဵင်းလူင်တႃႈၵုင်ႈ တိူင်းတႃႈၵုင်ႈၼၼ်ႉၼႆၵေႃႈ လႆႈၵိုတ်းပႅတ်ႈလွင်ႈၸၢင်ႈၵူၼ်းႁဵတ်းၵၢၼ်တီႈတႃႈၵုင်ႈ တင်ႈတႄႇမိူဝ်ႈလိူၼ်ထူၼ်ႈထီႉ 3 ပူၼ်ႉမႃးၼၼ်ႉယဝ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ လွင်ႈၼႂ်းမိူင်းႁူမ်ႈတုမ်ၼႆၶႃႈၼႃႇ ပွင်ႇဝႃႈ ၶွမ်ႇပၼီႇလၢႆလၢႆဢၼ်ၼႆႉၵေႃႈ ဢမ်ႇၶႂ်ႈမီးသုၼ်ႇၵဵဝ်ႇၶွင်ႈလႄႈ သုၼ်ႇႁူမ်ႈလူင်းတိုၼ်းၸွမ်း ဢၼ်ပဵၼ်ၶွမ်ႇပၼီႇဢၼ်ၵဵဝ်ႇၵပ်းသိုၵ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ငဝ်းလၢႆးတီႈမိူင်းႁူမ်ႈတုမ် ၵဵဝ်ႇၵပ်းလူၺ်ႈလွင်ႈပၢႆးမၢၵ်ႈမီးၼႆၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ၶႃႈသႂ်ႇမေႃႁွမ် လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၶွမ်ႇပၼီႇ ၵဵဝ်ႇၵပ်းလူၺ်ႈလွင်ႈၵၢၼ်လူင်းတိုၼ်းလူင်းႁၢင်ႈၸိူဝ်းၼႆႉၼႆ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေမီးၵႂၢမ်းထၢမ်ဝႃႈ ဢေႈ ၸွင်ႇမၼ်းၵဵဝ်ႇၶွင်ႈတင်းၵူၼ်းႁဝ်းႁႃႉၼႆ ပေႃးတၢင်းႁၼ်ထိုင်သုၼ်ႇတူဝ်တႄႉၵေႃႈ မၼ်းၵေႃႈၵဵဝ်ႇၶွင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းႁဝ်းၶႃႈ ပေႃးဝႃႈမီးၶွမ်ႇပၼီႇ မီးႁၢင်ႈ မႃးပိုတ်ႇမႃးႁၢင်ႈ တီႈၼႂ်းမိူင်းႁဝ်းဢႃႈ သင်ဝႃႈၸိူင်ႉၼႆၼႆၸိုင် မၼ်းၵေႃႈတေႁဵတ်းႁႂ်ႈၵူၼ်းမိူင်းမီးၵၢၼ်မီးငၢၼ်းၼၼ်ႉၼႃႇၼေႃႈ၊ မီးၵၢၼ်မီးငၢၼ်းႁဵတ်း မီးငိုၼ်းၶဝ်ႈဢႃႈ သင်ဝႃႈၸိူင်ႉၼႆၼႆၶႃႈ။ ၵမ်းၼႆႉသမ်ႉ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်းပဵၼ်ၵႂႃႇၸိူင်ႉၼႆၼႆ လၢႆၸိူဝ်ႉလၢႆပိူင်ၶႃႈၼေႃႈ၊ မၼ်းၵေႃႈတုမ်ႉတိူဝ်ႉၶႃႈၼေႃႈ၊ တုမ်ႉတိူဝ်ႉၵူၼ်းဝၢၼ်ႈၵူၼ်းမိူင်းၶႃႈ၊ တုမ်ႉတိူဝ်ႉၵူႈပႃႈၵူႈၾၢႆႇ ၸွင်ႇမႅၼ်ႈၶႃႈ ဢမ်ႇဝႃႈတေပဵၼ်ၵူၼ်းႁဵတ်းၵၢၼ်ဢီႈသင်ၵေႃႈယဝ်ႉၶႃႈၼေႃႈ၊ ႁူမ်ႈပႃးထိုင်ၵူၼ်းတီႈဢၼ်ႁဵတ်းၵၢၼ်ၶႃႈႁၢပ်ႇၵၢၼ်ၶူၼ် ဢၼ်ၼႆႉၵေႃႈတုမ်ႉတိူဝ်ႉပႃး ၸွင်ႇမႅၼ်ႈၶႃႈ။ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ၊ ဝၼ်းထီႉ 18 ၼႆႉၼႆ တီႈၼႂ်းမိူင်းႁူမ်ႈတုမ် လၢႆလၢႆတီႈ လၢႆလၢႆဝၢၼ်ႈ လၢႆလၢႆမိူင်း ႁူမ်ႈပႃးထိုင်တီႈၼႂ်းမိူင်းတႆးၶႃႈၼေႃႈ၊ ၵေႃႈၵူၼ်းဝၢၼ်ႈၵူၼ်းမိူင်းၼႆႉ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် ဢမ်ႇၵိုတ်းဢမ်ႇလိုဝ်ႈ ဢမ်ႇယင်ႉ ဝႃႈၼႆၶႃႈဢေႃႈ။ ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းတေႃႇသိုၵ်းယိုတ်းဢႃႇၼႃႇၸိုင်ႈမိူင်း ႁႅဝ်ၵေႃႈႁဵၵ်ႈႁွင်ႉႁႂ်ႈဝၢၼ်ႈမိူင်းပဵၼ်မႃး ပိူင်တီႇမူဝ်ႇၶရေႇသီႇ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ၶႅပ်းႁၢင်ႈဢၼ်လႆႈၼႄပီႈၼွင်ႉၶႃႈဝႆႉၼႆႉၵေႃႈ ပဵၼ်ၶႅပ်းႁၢင်ႈၼမ်ႉတူၵ်းၼႆၶႃႈၼေႃႈ။ ပီႈၼွင်ႉၶႃႈ ဝူၼ်ႉၸွမ်းၵၢၼ်မိူင်း ၵၢၼ်တၢင်းပဵၼ်ၶူဝ်ႇဝိတ်ႉ 19 သင်ဝႃႈၸိူင်ႉၼႆ ဢလူဝ်းသုၵ်ႉၸႂ်ၼႃႇဝႃႈၼႆ ႁၼ်ၼမ်ႉၵတ်းၼမ်ႉယဵၼ် တေလႆႈၵတ်းၸိုၼ်ႈယဵၼ်ၸႂ်ဢိတ်းၼိုင်ႈၼႆၼေႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းမိူဝ်ႈၵႆႈၼႆႉ ၶႃႈသႂ်ႇမေႃႁွမ်လႆႈႁၼ်ၶေႃႈမုၼ်းၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၶူဝ်ႇဝိတ်ႉ 19 ၶႃႈၼႃႇ။ ၶဝ်ဝႃႈ ၶူဝ်ႇဝိတ်ႉ 19 ပွၵ်ႈၼႆႉၼႆႉ ၵူၼ်းသႅၼ်းၼႆႉသႅၼ်းၼႆႉ တေမီးတိုဝ်ႉတၢင်းၸပ်းၼမ်၊ ပေႃးမီးတိုဝ်ႉတၢင်းၸပ်းၵေႃႈ ၸၢင်ႈထိုင်သၢႆၸႂ်လႆႈၼႆဝႃႈ။ သမ်ႉပဵၼ်ၵူၼ်းတီႈသႅၼ်းလၢႆလႃႇၼႆ ၵမ်းၶႃႈသႂ်ႇမေႃႁွမ်တေဢဝ်မႃး ဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၶႃႈၼေႃႈ ၵဵဝ်ႇၵပ်းလွင်ႈတၢင်းပဵၼ် လွင်ႈပၢႆးယူႇလီၼႆႉၵေႃႈ လမ်ႇလွင်ႈၸမ်တူဝ်ႁဝ်းမိူၼ်ၵၼ်ၼႃႇၼႃႇ။ ဢေႃႈၶႃႈ ၵမ်းၼၼ်ႉၼႃႇ ၵႆၽေးဝႄႈၽေးဝႆႉၵွၼ်ႇၼႆၶႃႈၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်ပီႈၼွင်ႉၶႃႈ တေႁူႉၶၢဝ်ႇငၢဝ်းၶိုတ်းတၼ်း ၸွမ်းဝၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈပီႈၼွင်ႉၶႃႈ တဵၵ်းဝႆႉ သပ်ႉသၶရၢႆႉ သေၵမ်းၶႃႈၼေႃႈ။ ၵူႈဝၼ်းၼႆႉ ၶႃႈသႂ်ႇမေႃႁွမ်ၵေႃႈ ႁႃၶေႃႈမုၼ်းၶႃႈၼေႃႈ ဢၼ်လၢၵ်ႇလၢႆးၶႃႈၼႃႇ ၵူႈလွင်ႈလွင်ႈဢေႃႈၶႃႈ။ ဢမ်ႇဝႃႈတေပဵၼ်လွင်ႈဢီႈသင်ၼႆၶႃႈၼေႃႈ လွင်ႈၶၢဝ်ႇၵေႃႈပႃးၶႃႈၼေႃႈ လွင်ႈတၢင်းႁူႉတၢင်းႁၼ်ၵေႃႈပႃးၼႆၶႃႈၼႃႇ။ ႁူမ်ႈပႃးထိုင်လွင်ႈလိူၼ်လၢဝ်ၸိူဝ်းၼႆႉၵေႃႈ သမ်ႉပႃးထႅင်ႈၼႆၶႃႈၼႃႇ။ ၶႃႈသႂ်ႇမေႃႁွမ်လႆႈမႃးၽူတ်ႉတီႈဢၼ် ယူႇထုပ်ႉ သုၼ်ႇတူဝ်ၼႆႉၵူၺ်းၶႃႈၼႃႇ ဢမ်ႇၽူတ်ႉတီႈလႂ်ၼႆၼေႃႈ။ ၾဵတ်ႉပုၵ်ႉၵေႃႈ ဢမ်ႇသူႈလဵၼ်ႈၶႃႈ မိူဝ်ႈလဵဝ်ၼႆႉၼႃႇ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ၼင်ႇႁိုဝ်တေႁူႉၶိုတ်းတၼ်း ၸွမ်းငဝ်းလၢႆးၸွမ်းဝၼ်းလႄႈ ၵူႈၶလိပ်ႉဢၼ်ၶႃႈသႂ်ႇမေႃႁွမ်တၢင်ႇၼၼ်ႉၵေႃႈ ၶႅၼ်းတေႃႈတဵၵ်းဝႆႉ သပ်ႉသၶရၢႆႉ သေၵမ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။